မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 21 လိူၼ်ထူၼ်ႈ 5 ပီ 2026။ ၼႂ်းတွၼ်ႈၼႆႉ ႁဝ်းၶႃႈမႃးထွမ်ႇတူၺ်းၶၢဝ်ႇငၢဝ်းတၢင်းပွတ်းတွၼ်ႈၶိဝ်းပႃး တေလႆႈဝႃႈပဵၼ်ၶၢဝ်ႇငၢဝ်းတီႈဢၼ်မႃးႁႅင်းထႅင်ႈၵမ်းၼိုင်ႈယဝ်ႉၼႆဢေႃႈ။ မိူဝ်ႈဝၼ်းထီႉ 20 လိူၼ်ထူၼ်ႈ 5 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ တၢင်းၾၢႆႇဢမေႇရိၵၢၼ်ႇ လႆႈသူင်ႇႁိူဝ်းလူင်ဢၼ်တၢင်ႇႁိူဝ်းမိၼ်ၼႆႉ ၵႂႃႇတီႈပၢင်ႇလၢႆႇၶႄႇရိပ်ႉပီႇယၼ်ႇယဝ်ႉၼႆၶႃႈ။ သၢႆငၢႆငဝ်းလၢႆးၼႆႉ မိူၼ်ႁၢင်ႈဝႃႈ တိူဝ်းမီးလွင်ႈၶဵင်ႈၶႅင်မႃး ထိုင်ၶၼ်ႈတီႈသူင်ႇႁိူဝ်းတိုၵ်းၵႂႃႇ ႁိမ်းၸမ်တၢင်းပွတ်းတွၼ်ႈၶိဝ်းပႃးၼႆၶႃႈ။ ပေႃးယဝ်ႉၵေႃႈ ၵိူတ်ႇၶိုၼ်ႈၼႂ်းဝၼ်းလဵဝ်ၵၼ် တီႈဢၼ်လူင်ပွင်ၸိုင်ႈဢမေႇရိၵၢၼ်ႇ ပိုၼ်ၽၢဝ်ႇဢဝ်တၢင်းၽေးတေႃႇ ၸွမ်ၸိုင်ႈၵေႃႉၵဝ်ႇ ရႃႇဢူၼ်ႇ ၶႃႇသတရူဝ်ႇ ၽူႈၼမ်းၵဝ်ႇၶွင်ၶိဝ်းပႃး ၼႂ်းတၢင်းၽိတ်းဢၼ်ၵဵဝ်ႇၶွင်ႈၸွမ်းပိူင်ပဵၼ် မိူဝ်ႈၽွင်းပီ 1996 တီႈဢၼ်ၶိဝ်းပႃး ယိုဝ်းႁိူဝ်းမိၼ်ၶွင်ၸုမ်းၵူၼ်းပၢႆႈၽေးၸၢဝ်းၶိဝ်းပႃး ၼႂ်းမႆႇဢႃႇမီႇတူၵ်း ႁဵတ်းၸိူင်ႉၼႆၶႃႈ။ လွင်ႈၼႆႉ တၢင်းၾၢႆႇလူင်ပွင်ၸိုင်ႈၶိဝ်းပႃးၼႆႉၵေႃႈ ႁၼ်ဝႃႈ ဢမေႇရိၵၢၼ်ႇၼႆႉ တိုၵ်ႉၸႂ်ႉတိုဝ်း ၶေႃႈၼွင်ႇငိူၼ်ႈၶႆ ၶေႃႈႁႃတၢင်းၽိတ်းတၢင်းမၢႆမီႈသေၵေႃႈ ပိူဝ်ႈတႃႇသိုဝ်ႈသဵၼ်ႈတၢင်းသေ ၸႂ်ႉတိုဝ်းဢဵၼ်ႁႅင်းသိုၵ်းမႃးၵဵဝ်ႇၸွမ်း မိူၼ်ၸိူင်ႉၼင်ႇ ဢမေႇရိၵၢၼ်ႇ ယၢမ်ႈႁဵတ်းၸူး ၽူႈၼမ်းၶွင်ဝေႇၼေႇၸူႇဢေးလႃး မိူဝ်ႈႁူဝ်ပီ 2026 တီႈပူၼ်ႉမႃးၼၼ်ႉ ႁဵတ်းၸိူင်ႉၼႆဢေႃႈ။ ၵမ်းၼႆႉ ႁဝ်းၶႃႈမႃးထွမ်ႇတူၺ်း တၢင်းၶိဝ်းပႃးၶႃႈလူး သမ်ႉမီးလွင်ႈတူင်ႉၼိုင်ၸိူင်ႉႁိုဝ်ၽွင်ႈၼႆၶႃႈဢေႃႈ။ တၢင်းၾၢႆႇၸွမ်ၸိုင်ႈၶိဝ်းပႃးၵေႃႈ မိူဝ်ႈလဵဝ်ၼႆႉၶႃႈ ၵေႃႈလႆႈဢွၵ်ႇမႃးပိုၼ်ၽၢဝ်ႇဝႃႈ ၶိဝ်းပႃးၼႆႉ မီးသုၼ်ႇဢၼ်ပဵၼ်ထမ်းလႄႈ ၼင်ႇတႄႉတႄႉဝႃႈဝႃႈ ပိူဝ်ႈတႃႇၵႅတ်ႇၵင်ႈတူဝ်ၸဝ်ႈၵဝ်ႇ သင်ဝႃႈထုၵ်ႇၺႃးပိုတ်းတိုၵ်း ပေႃးယဝ်ႉၵေႃႈ ပၼ်ၾၢင်ႉတိူၼ်းဢမေႇရိၵၢၼ်ႇဝႃႈ သင်ဝႃႈမီးလွင်ႈပူၼ်ႉပႅၼ်တေႃႇၶိဝ်းပႃးတႄႉ ပေႃးဝႃႈၼႆၸိုင်ၼႆ မၼ်းတေဢွၼ်ဢဝ်သူႇၸူးလွင်ႈၼွင်းလိူတ်ႈႁႅဝ်လႄႈ တေမီးၽွၼ်းတုမ်ႉယွၼ်ႈတီႈဢၼ်ၸွမ်းမႃး လိူဝ်သေဢၼ်ဝူၼ်ႉဝႆႉၼႃႇ ဝႃႈႁဵတ်းၼႆဢေႃႈ။ လွင်ႈလိူဝ်သေၼၼ်ႉယဝ်ႉၼႆ ဢမေႇရိၵၢၼ်ႇၵေႃႈ ယင်းၼႄၾၢင်ႁၢင်ႈ လွင်ႈမႆႈဢူၵ်းမႆႈၸႂ်ၶႃႈၼေႃႈ ဝႃႈၶိဝ်းပႃးၼႆႉ တေပွႆႇႁႂ်ႈရတ်ႉသျႃးလႄႈတင်းၶႄႇၼႆႉ ၶဝ်ႈမႃးတင်ႈတပ်ႉပၢင်သဝ်းတရူၼ်း ပိူဝ်ႈတႃႇပၵ်းတႃတူၺ်းဢမေႇရိၵၢၼ်ႇႁဵတ်းၼႆ။ ယွၼ်ႉၵွပ်ႈပိူဝ်ႈဝႃႈ ၶိဝ်းပႃးၼႆႉ မီးဝႆႉႁိမ်းၸမ်မိူင်းဢမေႇရိၵႃးၵူၺ်း တီႈၸႄႈမိူင်းၾလေႃႇရီႇတႃႇႁဵတ်းၼႆဢေႃႈ။ ထိုင်ၶၼ်ႈတီႈ ၸွမ်ၸိုင်ႈထရမ်ႉၼႆႉၵေႃႈ လႆႈလိူၵ်ႈသဵၼ်ႈတၢင်းၵဵမ်းဢၼ်ၼႆႉ ႁဵတ်းၸိူင်ႉၼႆၼႃႇ ပိူဝ်ႈတႃႇၼႄသၢႆငၢႆငဝ်းလၢႆးဝႃႈ ၶိဝ်းပႃးၼႆႉ ပဵၼ်ပဝ်ႉမၢႆ ၵေႃႉသိုပ်ႇၵႂႃႇၼႆၼၼ်ႉယဝ်ႉၼႆၶႃႈဢေႃႈ။ ၵမ်းၼႆႉ ႁဝ်းၶႃႈသမ်ႉဢွၼ်ၵၼ်မႃးထွမ်ႇမႃးလဵပ်ႈႁဵၼ်းတူၺ်းၶႃႈၼေႃႈဝႃႈ ပၼ်ႁႃပတိၶၢတ်ႈဝူင်ႈၵၢင် ဢမေႇရိၵၢၼ်ႇလႄႈတင်းၶိဝ်းပႃးၼႆႉ တႄႇမီးမႃးၸဵမ်မိူဝ်ႈလႂ် ယွၼ်ႉၵွပ်ႈပိူဝ်ႈသင်လႄႈ ပဵၼ်ၸိူင်ႉၼႆၼႆၶႃႈဢေႃႈ။ တေလႆႈဝႃႈမီးမႃးႁိုင်ၼႃႇယဝ်ႉၼႆၶႃႈဝႃႈၼႃႇ။ မိူဝ်ႈၽွင်းပၢၼ် 1950 ထိုင် 1960 ၼၼ်ႉ မၼ်းပဵၼ်ႁိုဝ်ၼႆ ႁဝ်းမႃးထွမ်ႇတူၺ်းၵႂႃႇၶႃႈ။ မိူဝ်ႈၵူႈပွၵ်ႈၵူႈပွၵ်ႈၼႆႉၶႃႈၼႃႇ ၶိဝ်းပႃးၼႆႉၵေႃႈ ပဵၼ်မိူင်းတီႈဢၼ် ၵူၼ်းၵႃႉၵူၼ်းၶၢႆ ၵူၼ်းႁဵတ်းၵၢၼ်ပၢႆးမၢၵ်ႈမီး ပေႃႈလဵင်ႉလၢဝ်းပၢၼ်ႇဢမေႇရိၵၢၼ်ႇၶဝ်ၼႆႉ ၶဝ်ႈၵႂႃႇလူင်းတိုၼ်းၼမ်ၼမ် ႁဵတ်းၸိူင်ႉၼႆၶႃႈၼႆႉၼႃႇ။ ၵူၺ်းၵႃႈဝႃႈ ၽိူဝ်ႇဝႃႈႁွတ်ႈထိုင်မႃးၼႂ်းပီ 1959 ၼၼ်ႉ ၾီးတီႇဢူဝ်ႇ ၶႃႇသတရူဝ်ႇၼႆႉၶႃႈ လႆႈယိုတ်းဢမ်ႇၼၢတ်ႈလႄႈ ပဵၼ်ႇၶိဝ်းပႃး ႁႂ်ႈပဵၼ်ပိူင်ၶွမ်ႇမိဝ်ႇၼိတ်ႉၵႂႃႇၶႃႈ။ ပေႃးယဝ်ႉၵေႃႈ ယိုတ်းဢဝ်ၶူဝ်းၶွင်ငိုၼ်းၶမ်းလႄႈ ပၢႆးမၢၵ်ႈမီးၶွင်ၵူၼ်းဢမေႇရိၵၢၼ်ႇၼႆႉ မႃးပဵၼ်ၶွင်လူင်ပွင်ၸိုင်ႈၵႂႃႇ တင်းသဵင်ႈတင်းမူတ်း ႁဵတ်းၼႆဢေႃႈ။ ၵမ်းၼႆႉသမ်ႉၼႆႉ ၶိဝ်းပႃးၼႆႉသမ်ႉ လိူၵ်ႈၵႂႃႇပဵၼ်ဢူၺ်းလီ လႄႈ ၸမ်ဢူၵ်းၸမ်ၸႂ်ၵၼ်တင်း သူဝ်ႇဝီႇယႅတ်ႉၶႃႈ။ လိူဝ်သေၼၼ်ႉ ၶိဝ်းပႃးၼႆႉၵေႃႈ ယင်းယူႇႁၢင်ႇၵႆၵၼ်တင်း ၾလေႃႇရီႇတႃႇ မိူင်းဢမေႇရိၵႃးၼႆႉ မွၵ်ႈ 90 မၢႆး ပေႃးဢဝ်ၵီႇလူဝ်ႇမီႇတႃႇဝႃႈၵေႃႈ 145 ၵီႇလူဝ်ႇမီႇတႃႇ ၵႃႈၼၼ်ႉၵူၺ်း။ ၵွပ်ႈၼၼ်လႄႈ ဢမေႇရိၵၢၼ်ႇၼႆႉၵေႃႈ ႁၼ်ဝႃႈ ၶိဝ်းပႃးၼႆႉ ပဵၼ်ၽေးတေႃႇလွင်ႈမၼ်ႈၵိုမ်းၼင်ႇႁၢဝ်ႈႁႅင်း ႁဵတ်းၸိူင်ႉၼႆၶႃႈဢေႃႈ။ ၽိူဝ်ႇဝႃႈထိုင်မႃး မိူဝ်ႈၽွင်းပီ 1962 ၶႃႈ သူဝ်ႇဝီႇယႅတ်ႉၶႃႈၼေႃႈ ယၢမ်ႈလၵ်ႉလွမ်ဢဝ်ၶိူင်ႈၵွင်ႈလူင်ၼိဝ်းၶလီးယႃးၼႆႉ မႃးတိတ်းတင်ႈတီႈၼႂ်းၶိဝ်းပႃး ပိူဝ်ႈတႃႇမီးလွင်ႈႁဵတ်းတၢင်းသၢင်ႈသင်သေမဵဝ်းမဵဝ်း ႁဵတ်းၼႆၼႃႇၼေႃႈ။ မိူဝ်ႈၼၼ်ႉၵေႃႈ ၺႃးတေၵိူတ်ႇၶိုၼ်ႈပိူင်ပဵၼ်ပၢင်တိုၵ်းလူင်ၼိဝ်းၶလီးယႃးယဝ်ႉၶႃႈၼၼ်ႉၼႃႇဢေႃႈ။ ၼပ်ႉတင်ႈတႄႇၼၼ်ႉမႃးၼႆႉ ဢမေႇရိၵၢၼ်ႇၼႆႉၵေႃႈ ၸင်ႇပိုၼ်ၽၢဝ်ႇ ၶွမ်ႈၶတ်း ၶွမ်ႈသပိတ်ႉ ၾၢႆႇပၢႆးမၢၵ်ႈမီး တေႃႇၶိဝ်းပႃး ၼင်ႇႁၢဝ်ႈႁႅင်းမႃး ပိူဝ်ႈတႃႇမိပ်ႇႁႂ်ႈ ပဵၼ်ပၢႆးလႅၵ်ႈလၢႆႈ လွင်ႈဢုပ်ႉပိူင်ႇၽွင်းငမ်း ႁဵတ်းၼႆၼၼ်ႉၼႃႇၼေႃႈ။ ၵမ်းၼႆႉ ၽိူဝ်ႇဝႃႈႁွတ်ႈထိုင်မႃးပီ 2026 ၶႃႈ တၢင်းၾၢႆႇဢမေႇရိၵၢၼ်ႇၼႆႉၵေႃႈ လႆႈပိုၼ်ၽၢဝ်ႇငဝ်းလၢႆး ၶိုၵ်ႉၶၵ်ႉ ပေႃးယဝ်ႉၵေႃႈ သင်ႇပိၵ်ႉၵၢၼ် ၵၢၼ်သူင်ႇၼမ်ႉမၼ်းၶဝ်ႈၶိဝ်းပႃးၶႃႈ။ ပိူင်လူင်မၼ်းၼႆႉတႄႉၵေႃႈ ပိူဝ်ႈတႃႇၵႅတ်ႇၵင်ႈႁိူဝ်းၼမ်ႉမၼ်း ဢၼ်လုၵ်ႉမႃးတီႈ ဝေႇၼေႇၸူႇဢေးလႃး ၼႃႇ မိူင်းဝေႇၼေႇၸူႇဝေးလႃးၼႆႉၵေႃႈ ပဵၼ်ဢူၺ်းလီၵၼ်တင်းၶိဝ်းပႃး ၸိူင်ႉၼႆဢႃႈ။ ၵေႃႈႁဵတ်းႁႂ်ႈမိူဝ်ႈလဵဝ်ၼႆႉ ၶိဝ်းပႃးၵေႃႈ ႁူပ်ႉထူပ်းၺႃး လွင်ႈၵပ်ႉၵိၼ်းၾႆးၾႃႉလပ်းမွတ်ႇၼႆႉ ၶႂ်ႈဝႃႈတင်းမိူင်းၶႃႈ။ ႁႅင်းထၢတ်ႈၵေႃႈ မီးဢမ်ႇၵုမ်ႇထူၼ်ႈပဵင်းပေႃး ၼင်ႇတႄႉတႄႉဝႃႈဝႃႈ ႁဵတ်းၸိူင်ႉၼႆဢေႃႈ။ ဢမေႇရိၵၢၼ်ႇၼႆႉၵေႃႈ မီးလွင်ႈမႆႈဢူၵ်းမႆႈၸႂ်ၶႃႈၼေႃႈ ဝႃႈ ၶိဝ်းပႃးၼႆႉ တေပွႆႇႁႂ်ႈၵူႈၶႅင်ႇ မိူၼ်ၸိူင်ႉၼင်ႇ ၶႄႇလႄႈ ရတ်ႉသျႃးၼႆႉ ၶဝ်ႈမႃးၸႂ်ႉပိုၼ်ႉတီႈဝၢၼ်ႈမိူင်းၶဝ်သေၵေႃႈ မီးလွင်ႈႁဵတ်းတၢင်းသၢင်ႈ ၵဵပ်းၶေႃႈမုၼ်းႁႃႉ ၶၢဝ်ႇလပ်ႉႁႃႉ ပေႃးယဝ်ႉၵေႃႈ ပွႆႇတရူၼ်း ပၵ်းတႃတူၺ်း တၢင်းပွတ်းတွၼ်ႈလႅၼ်လိၼ်ႁႃႉ သင်ႁႃႉ ႁဵတ်းၸိူင်ႉၼႆၼၼ်ႉၼႃႇၼေႃႈ။ တၢင်းၾၢႆႇဢမေႇရိၵၢၼ်ႇၶႃႈၵေႃႈ ယိုၼ်ႈၶေႃႈၵႂၢမ်းၶၢတ်ႈ ႁႂ်ႈၶိဝ်းပႃးၼႆႉ ပွႆႇတူဝ်ၵူၼ်းတူၵ်းၶွၵ်ႈၵၢၼ်မိူင်း လႄႈ ၵူၼ်းတီႈဢွၵ်ႇမႃးၼႄၵၢင်ၸႂ် တီႈဢၼ်ထုၵ်ႇၺႃးတီႉယွပ်းတူဝ် တီႈတီႉယွပ်းၵုမ်းတူဝ်ၸိူဝ်းၼၼ်ႉ။ ၵူၺ်းၵႃႈဝႃႈ တၢင်းၶိဝ်းပႃးတႄႉၵေႃႈ ပၢၵ်ႇပႅတ်ႈ ႁဵတ်းၸိူင်ႉၼႆၶႃႈ။ ပေႃးဝႃႈႁဝ်းၶႃႈမႃးတူၺ်း ႁူမ်ႁူမ်ႁုပ်ႈႁုပ်ႈတႄႉၵေႃႈ ပၼ်ႁႃဝူင်ႈၵၢင်ဢမေႇရိၵၢၼ်ႇ လႄႈ တၢင်းၶိဝ်းပႃးၼႆႉတႄႉ မၼ်းပဵၼ်ၵဵမ်းၵၢၼ်မိူင်းၸၼ်ႉလူၵ်ႈ တီႈဢၼ်ဢမေႇရိၵၢၼ်ႇႁၼ်ထိုင်ဝႃႈ ၶိဝ်းပႃးၼႆႉ ပဵၼ်ၽေးတေႃႇလွင်ႈမၼ်ႈၵိုမ်း တီႈဢၼ်ယွမ်းဢမ်ႇလႆႈ ယွၼ်ႉၵွပ်ႈဝႃႈ မၼ်းၸမ်ဢမေႇရိၵႃးႁႅင်းၼႃႇ ဢလႃးၼႃႇၼေႃႈ။ မိူင်းၶိဝ်းပႃးၶဝ်ၼႆႉ မၼ်းယူႇၸမ်ဢမေႇရိၵႃးႁႅင်းၼႃႇၼႆၶႃႈ။ လႄႈၵေႃႈ ၶႂ်ႈႁႂ်ႈၶိဝ်းပႃးၶဝ်ၼႆႉ ပဵၼ်ပၢႆးလႅၵ်ႈလၢႆႈ လွင်ႈဢုပ်ႉပိူင်ႇၽွင်းငမ်း ႁဵတ်းၸိူင်ႉၼႆ။ ၵူၺ်းၵႃႈဝႃႈ ၶိဝ်းပႃးၶဝ်တႄႉၵေႃႈ ဢမ်ႇယွမ်းၼၼ်ႉၶႃႈၼႃႇ။ ၶဝ်ၵေႃႈတိုၼ်းၸုၵ်းမၼ်ႈဝႃႈ ၶဝ်တေဢုပ်ႉပိူင်ႇၽွင်းငမ်းၵႂႃႇ လူၺ်ႈလၢႆးၶဝ် ႁဵတ်းၸိူင်ႉၼႆ ၶဝ်တေဢမ်ႇယွမ်းၵူမ်ႈႁူဝ်ပၼ်ဢမေႇရိၵႃးၼႆ ႁမ်ႉဝႃႈႁဵတ်းၸိူင်ႉၼႆ။ ၶိဝ်းပႃးၶဝ်တႄႉၵေႃႈ ပေႃးဝႃႈသိုဝ်ႈသိုဝ်ႈၵေႃႈ ၶႅင်ၼႃႇၼေႃႈ ၶႅင်တေႃႇဢမေႇရိၵႃး ဝႃႈသင်ဝႃႈႁဵတ်းၼႆ ၽွၼ်းပၢင်ႈတီႈဢၼ်လီမွင်ဢူၵ်းမွင်ၸႂ်ၼႃႇတႄႉၵေႃႈ ႁမ်ႉမႃးတူၵ်းသႂ်ႇၵူၼ်းမိူင်း ႁဵတ်းၸိူင်ႉၼႆၶႃႈဢေႃႈ။ မိူဝ်ႈလဵဝ် ၵူၼ်းမိူင်းၶိဝ်းပႃးၶဝ်ၼႆႉၼႆ လႆႈၸႂ်ႉတိုဝ်း ၽဝၸၢတ်ႈပၢၼ် ၼင်ႇတုၵ်ႉတုၵ်ႉယၢၵ်ႈယၢၵ်ႈ ႁဵတ်းၼႆၼႃႇ ဢမ်ႇမီးၾႆးၾႃႉ ဢမ်ႇမီးၾႆးၾႃႉ ဢမ်ႇမီးၼမ်ႉမၼ်း ဢႃႇႁႃႇရတၢင်းၵိၼ်လႄႈ ၸိူဝ်းၼႆႉၵေႃႈ မၼ်းပဵင်းပေႃးၵႃႈလႆႈ ပဵင်းၵိၼ် ပဵင်းၸႂ်ႉပဵင်းၸၢႆႇၵႂႃႇ ႁဵတ်းၸိူင်ႉၼႆဢေႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိၼ်ႇမႃးတီႈ ႁွင်ႈၵၢၼ်ၶၢဝ်ႇထႆးရတ်ႉ ႁွင်ႈၵၢၼ်ၶၢဝ်ႇ TNN CNN တၢင်ႇဝႆႉၼႆၶႃႈ။ ပေႃးယဝ်ႉၵေႃႈ ၶေႃႈမုၼ်း တီႈဢၼ်ၽူႈၶူၼ်ႉၶႂႃႉလဵပ်ႈႁဵၼ်းၶဝ် ပၢႆးၼႄဝႆႉၼႆၶႃႈဢေႃႈ။ ပီႈၼွင်ႉၶႃႈ ႁပ်ႉထွမ်ႇယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈၶႃႈ။ မိူင်းၶိဝ်းပႃးၼႆႉ ဢၵျွင်းဝႃႈပဵၼ်မိူင်းၶွမ်ႇမိဝ်ႇၼိတ်ႉၶႃႈၼေႃႈ။ သၢႆငၢႆငဝ်းလၢႆး တေသိုပ်ႇပဵၼ်ႁိုဝ်ၼႆတႄႉၵေႃႈ ႁဝ်းၶႃႈၵေႃႈ ပႂ်ႉတူၺ်းၵႂႃႇၶႃႈၼႃႇ။ မိူဝ်ႈလဵဝ်တႄႉ ပိူၼ်ႈၵေႃႈ ဢွၼ်ၵၼ်ပၵ်းတႃပႂ်ႉတူၺ်းယူႇယဝ်ႉ ႁဵတ်းၸိူင်ႉၼႆၶႃႈၼႆႉၼႃႇ။ ဢေႃႈ သိုပ်ႇပႂ်ႉတူၺ်းၵႂႃႇၶႃႈၼေႃႈ။ ယိၼ်းၸူမ်းၵူႈၵေႃႉ တီႈႁပ်ႉထွမ်ႇပၼ်ဢဵၼ်ပၼ်ႁႅင်းၶႃႈဢေႃႈ။ မႂ်ႇသုင်ၶႃႈ။ ၶႅပ်းႁၢင်ႈဢၼ်ပီႈၼွင်ႉၶႃႈလႆႈႁၼ်ယူႇၼႆႉတႄႉၵေႃႈ ပဵၼ်ႁၢင်ႈတီႈမိူင်းၶိဝ်းပႃးၼႆၶႃႈဢေႃႈ။ ပဵၼ်ႁၢင်ႈလၢႆတီႈလၢႆတၢင်း ႁဵတ်းၸိူင်ႉၼႆၶႃႈၼႃႇ။ ဢေႃႈၶႃႈ မႂ်ႇသုင်ၶႃႈ။